မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉၼႆၶႃႈၼေႃႈ။ ၶႃႈယုမ်ႇယမ်ဝႃႈ လွင်ႈၼႆႉၼႆႉၼႆႉ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေၶႂ်ႈႁူႉ ပေႃးယဝ်ႉၵေႃႈ မီးၵႂၢမ်းထၢမ် ၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်းယူႇ တင်းၼမ်တင်းလၢႆဝႃႈ ဢၼ်ပိူၼ်ႈဢွၵ်ႇမႃးပိုၼ်ၽႄႈ ဢွၼ်ၵၼ်ၵႂႃႇႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ႁိုဝ် ယဝ်ႉၵေႃႈ ႁမ်ႉတေလႆႈဝတ်းဢီႈသင်တႄႉတႄႉ မီးသုၼ်ႇလႆႈသင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉၶႃႈၵေႃႈ လႆႈငိၼ်းၶၢဝ်ႇငၢဝ်းႁႂ်ႈၶႃႈၵေႃႈ မီးၵႂၢမ်းထၢမ်ယူႇမိူၼ်ၵၼ်။ ၵူၺ်းၵႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႆႉၵေႃႈ လႆႈၵႂႃႇလဵပ်ႈႁဵၼ်းၶေႃႈမုၼ်းမၼ်းမႃးၶႃႈၼေႃႈ ၵေႃႈလႆႈႁူႉမႃး ပွတ်းတွၼ်ႈတွၼ်ႈၼိုင်ႈ တေၶႂ်ႈယွၼ်းဢဝ်မႃးသိုပ်ႇပိုၼ်ၽႄႈ သျႄးၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ၸွမ်းၼင်ႇ ၶေႃႈပိုၼ်ၽၢဝ်ႇ ၵြသူင်းမႁၢတ်ႇထႆး ၽွင်းလူင်ၾၢႆႇၼႂ်းမိူင်း မိူင်းထႆး ဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ၶႃႈ လွင်ႈဝႃႈတေပၼ်သထႃႇၼ ၵူၼ်းၶဝ်ႈမိူင်း လူၺ်ႈမၢႆမီႈ တၢမ်ၼင်ႇမတိ ၶေႃႈပိုၼ်ၽၢဝ်ႇ ၸုမ်းလူင်ပွင်ၸိုင်ႈထႆး မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2024 ၼၼ်ႉ ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်မီးသုၼ်ႇတီႈတေၸၢင်ႈယိုၼ်ႈ ၼႂ်းတွၼ်ႈၼႆႉတႄႉၵေႃႈ မၼ်းတေမီးယူႇသီႇၸုမ်းၶႃႈၼႃႇ။ ၸုမ်းထီႉၼိုင်ႈၼႆႉ ၶဝ်တေႁွင်ႉဝႃႈ ၸူၼ်းၵုမ်ႇၼွႆႉ 19 ၵုမ်ႇ ဢၼ်ၶဝ်ႈမႃးယူႇဝႆႉတီႈၼႂ်းမိူင်းထႆး ၵွၼ်ႇဝၼ်းထီႉ 30 လိူၼ်ထူၼ်ႈထီႉ 9 ပီပုတ်ႉထသၵ်ႉၵရၢတ်ႈ 2542 ၶႃႈ။ ၸုမ်းထီႉသွင်သမ်ႉၼႆႉ ၸိူဝ်းလုၵ်ႈဢွၼ်ႇ ဢၼ်မီးလၵ်းထၢၼ်သေ ၶိုၼ်ႈႁဵၼ်းတေႃႇပေႃးယဝ်ႉ။ ၸုမ်းထီႉသၢမ်သမ်ႉ ပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ။ ၸုမ်းထီႉသီႇသမ်ႉ ၸိူဝ်းၵူၼ်းဢၼ်ႁဵတ်းပၼ်ၽွၼ်းပၢင်မိူင်းထႆးလႄႈ မႃးယူႇတီႈၼႂ်းမိူင်းထႆး ၵွၼ်ႇဝၼ်းထီႉ 18 လိူၼ်ထူၼ်ႈ 1 ပီပုတ်ႉထသၵ်ႉၵရၢတ်ႈ 2548 ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ဢၼ်တေႁွင်ႉၵၼ်ငၢႆႈငၢႆႈဝႃႈ ၸုမ်းဢၼ်ယိပ်းဝႆႉ ဝႂ်ႁူဝ်ႁူၵ်းလႄႈ ဝႂ်ႁူဝ်ႁူၵ်း ၵုမ်ႇ 50-72 လႄႈ ၸုမ်းယိပ်းဝႆႉ ဝႂ်ႁူဝ်သုၼ် ၵုမ်ႇ 89 လႄႈ ၸိူဝ်းၼႆႉၶႃႈ ၼႆၶႃႈၼႃႇ။ ၵူၼ်းတီႈဢၼ်မီးသုၼ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ ၶၵ်ႉတွၼ်ႈမၼ်းၶႃႈလူး သမ်ႉမီးဝႆႉႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ႁၢင်ႈႁႅၼ်း ဢေႇၵသၢၼ် လၵ်းထၢၼ်မၼ်း ႁႂ်ႈယိုၼ်ႈႁင်းပွႆးလႆႈၶႃႈ။ ၵမ်းၼၼ်ႉၼႆ တၢင်းၸႄႈဝဵင်းၶႃႈၼေႃႈ လုမ်းၸႄႈဝဵင်း ဝႃႈလုမ်းၾၢႆႇႁူမ်ႇလူမ်ႈ တီႈၼႂ်းမိူင်းၶဝ်ၼၼ်ႉၼႆ ပိူၼ်ႈၵေႃႈတေၵူတ်ႇထတ်းဢေႇၵသၢၼ်ႁဝ်း ဝႃႈသင်ဝႃႈၸိူဝ်းၼႆႉၶႃႈ။ ၵမ်းၼၼ်ႉ ၽူႈၵွၼ်းႁူင်းပလိၵ်ႈၵေႃႈ တေဢွၵ်ႇပၼ်ဝႂ်ႁပ်ႉႁွင်းလွင်ႈတိုဝ်းၵမ်။ ဢၼ်ၼႆႉသမ်ႉပဵၼ်ဢီႈသင်လႃႇၼႆ ပီႈၼွင်ႉၶႃႈ မၢင်ၵေႃႉၵေႃႈတေမီးၵႂၢမ်းထၢမ် ၵေႃႈဢွၵ်ႇဝႂ်ႁပ်ႉႁွင်းပၼ်ဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇမီးတၢင်းၽိတ်းႁဵတ်းသင်ၵိုၵ်းတူဝ် ဢမ်ႇမီးဢမူႉၶတီႇသင်ၵိုၵ်းတူဝ်ၼႆၼေႃႈ။ ၵႂၢမ်းထႆးတႄႉၵေႃႈ ၶဝ်တေႁွင်ႉဝႃႈ ใบรับรองความประพฤติ ႁဵတ်းၼႆဢေႃႈ။ သိုပ်ႇၼၼ်ႉၶႃႈ ဢၼ်ပဵၼ်ၽူႈၵွၼ်းႁူင်းပလိၵ်ႈၶႃႈၼေႃႈ တေထတ်းထွင် ဝႃႈသင်ဝႃႈၸိူဝ်းၼႆႉႁေၼေႃႈ။ ပေႃးဝႃႈထတ်းထွင်ယဝ်ႉဝႃႈ ၵူၼ်းၵေႃႉၼႆႉၼႆႉ ဢမ်ႇမီးဢမူႉၶတီႇ ဝႃႈသင်ဝႃႈၼႆၵေႃႈ ပိူၼ်ႈၸင်ႇဢွၵ်ႇပၼ်ဝႂ်ႁပ်ႉႁွင်းလႆႈ ၸိူင်ႉၼႆၼၼ်ႉၼႃႇ။ သိုပ်ႇၼၼ်ႉယဝ်ႉ ပေႃးဝႃႈ ၵူႈၸိူဝ်ႉၵူႈလွင်ႈ ၵူႈၶၵ်ႉတွၼ်ႈၼႆႉ မၼ်းၽၢၼ်ႇပူၼ်ႉၵႂႃႇလႆႈယဝ်ႉ ဢမ်ႇၸႂ်ႈၶႃႈ ပိူၼ်ႈၵေႃႈတေ ၽိူမ်ႉထႅမ်သၢႆမၢႆၸိုဝ်ႈ ၶဝ်ႈၼႂ်းပပ်ႉၶိူဝ်းႁိူၼ်း ทะเบียนบ้าน ทร. 14 ၶႃႈ။ သိုပ်ႇၼၼ်ႉၵေႃႈ ႁဵတ်းပၼ်ဝႂ်ၵပ်းတူဝ် ဢၼ်ဢမ်ႇၸႂ်ႈၵူၼ်းထႆး ပဵၼ်ဝတ်းမၢႆ 8 ၼႆၶႃႈဢေႃႈ။ တင်းသဵင်ႈတင်းမူတ်းၵေႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 5 ဝၼ်းလႄႈ ၸိူဝ်းၼႆႉ ႁဵတ်းၼႆၶႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈပႆႇမီးၶေႃႈပိုၼ်ၽၢဝ်ႇၼႆႉ တႃႇတေယိုၼ်ႈယွၼ်းပဵၼ် ပိူၼ်ႈႁွင်ႉဝႃႈ ถาวร ယူႇၼႂ်းမိူင်းထႆး လူၺ်ႈမၢႆမီႈၼႆၼေႃႈ ဢမ်ႇၼၼ်ၵေႃႈ တေႁွင်ႉၵၼ်ငၢႆႈငၢႆႈဝႃႈ ต่างด้าวถาวร ဢၼ်ဝႃႈၼၼ်ႉ မၼ်းၵေႃႈလႆႈၸႂ်ႉၶၢဝ်းယၢမ်း 100 ဝၼ်းမၼ်းၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ လူင်ပွင်ၸိုင်ႈၶဝ်ၵေႃႈဝႃႈ ႁႂ်ႈတိူဝ်းလူတ်းယွမ်း ၶၢဝ်းယၢမ်းလႄႈ ၶၵ်ႉတွၼ်ႈမၼ်း ႁႂ်ႈၶၵ်ႉတွၼ်ႈမၼ်းတိူဝ်းငၢႆႈမႃးႁေလႄႈ ၶၢဝ်းယၢမ်း 5 ဝၼ်းၼႆႉၵေႃႈ ႁႂ်ႈမၼ်းပေႃးၸၢင်ႈယဝ်ႉတူဝ်ႈလႆႈ ႁဵတ်းၼႆၶႃႈဢေႃႈ ၼႃႇ။ ဢေႇၵသၢၼ် ဢၼ်တီႈႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ၽိုၼ်မိူၼ် ทร. 38 ข ไข่ ဝႂ်ၵပ်းတူဝ်ၸဝ်ႈၵဝ်ႇၶႃႈ ဝႂ်ပိုၼ်းၵႅပ်ႈ ทะเบียนประวัติแบบ 89 ၶေႃႈထီႉ 4 သင်ဝႃႈၸဝ်ႈၵဝ်ႇယၢမ်ႈတူၵ်းၶွၵ်ႈပူၼ်ႉ 5 ပီၼႆ တေလႆႈမီးၽိုၼ်လိၵ်ႈ ၶေႃႈတႅပ်းတတ်းလုမ်းတြႃး ဝႂ်ႁပ်ႉႁွင်းၶတီႇလႄႈ ဢေႇၵသၢၼ် လွင်ႈဝႃႈပူၼ်ႉဢွၵ်ႇၶွၵ်ႈယဝ်ႉ ႁဵတ်းၼႆၶႃႈဢေႃႈ။ ၼၼ်ႉဢေႃႈၶႃႈ ဢၼ်တီႈႁဝ်းၶႃႈ တေၵႆႉၵႆႉလႆႈငိၼ်းဝႃႈ ယႃႇပေႁဵတ်းၽိတ်း ယႃႇပေပႆသဵၼ်ႈတၢင်းၽိတ်းၼႆ ပေႃးဝႃႈယၢမ်ႈႁဵတ်းၽိတ်းႁေ ယၢမ်ႈၺႃးဢဝ်တၢင်းၽိတ်း မီးဢမူႉၶတီႇတိတ်းတူဝ်ဝႆႉၼႆ မၼ်းယၢပ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ တိုၵ်ႉတင်းဢၼ်တီႈႁဝ်းၶႃႈဝႃႈမႃးၼႆႉ သင်ၸိူဝ်ႉၼင်ႇဝႃႈ ပဵၼ်ၵူၼ်းတီႈမီးဢမူႉၶတီႇဝႆႉ ဢမ်ႇပႆႇပူၼ်ႉ 5 ပီၼႆ ဢမ်ႇမီးသုၼ်ႇတႃႇတေယိုၼ်ႈၶႃႈၼႃႇ။ ပဵၼ်ႁဵတ်းၼၼ်ၼေႃႈၶႃႈ။ ၵမ်းၼႆႉႁမ်ႉ ၵူၼ်းတီႈဢၼ်ယိုၼ်ႈၼႆႉၶႃႈၼႃႇ တေလႆႈပဵၼ်ၵူၼ်းတီႈဢၼ်ဢမ်ႇၸၢင်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းယဝ်ႉ မီးတီႈယူႇတၼ်းသဝ်း ယူႇသၢင်ႈသဝ်းဝႆႉတီႈၼႂ်းမိူင်းထႆး ဢမ်ႇတႅမ်ႇၵႂႃႇ 15 ပီၶႃႈ။ ယဝ်ႉၵေႃႈ မီးၸိုဝ်ႈၼႂ်းပပ်ႉၶိူဝ်းႁိူၼ်းလႄႈ မၢႆတူဝ် မၢႆၵပ်းတူဝ် 13 တူဝ် မိူၼ်ၸိူင်ႉၼင်ႇ ဝႂ်ႁူဝ်ႁူၵ်းလႄႈ ႁူဝ်သုၼ် ၸိူဝ်းၼႆႉၶႃႈ။ ဢမ်ႇမီးဝႂ်တၢင်ႇၸိူဝ်ႉၸၢတ်ႈၼေႃႈ။ ယဝ်ႉၵေႃႈ တၵ်းလႆႈမေႃမီးသၸ်ႉၸႃႇလႄႈ ႁၵ်ႉမိူင်းထႆး တၵ်းလႆႈမီးၾိင်ႈတိုဝ်းၵမ်လီ သင်ဝႃႈယၢမ်ႈတူၵ်းၶွၵ်ႈ 5 ပီၶိုၼ်ႈၼိူဝ်ၼႆၸိုင် တၵ်းတေလႆႈပူၼ်ႉ ဢွၵ်ႇႁွၵ်ႈမႃးယဝ်ႉ ဢမ်ႇတႅမ်ႇၵႂႃႇ 5 ပီ သင်ပဵၼ်ၵူၼ်းႁဵတ်းဢွၵ်ႇယႃႈမဝ်းၵမ် ၵူၼ်းၵႃႉၶၢႆသူႇသမ်ႉယႃႈမဝ်းၵမ် တၵ်းလႆႈပူၼ်ႉဢွၵ်ႇၶွၵ်ႈမႃးယဝ်ႉ ဢမ်ႇတႅမ်ႇၵႂႃႇ 10 ပီ ၸင်ႇၸၢင်ႈတေယိုၼ်ႈယွၼ်းလႆႈ ႁဵတ်းၸိူင်ႉၼႆၶႃႈဢေႃႈ။ သမ်ႉတေၵႂႃႇယိုၼ်ႈယွၼ်းတီႈလႂ်လႃႇၼႆၸိုင် ဢွင်ႈတီႈမၼ်းတႄႉၵေႃႈ သင်ဝႃႈပီႈၼွင်ႉၶႃႈယူႇတီႈမိူင်းၵွၵ်ႇ ၵုင်းထဵပ်ႈၵေႃႈ ၵႂႃႇယိုၼ်ႈတီႈမိူင်းၵွၵ်ႇ ၵုင်းထဵပ်ႈၶႃႈၼေႃႈ။ သင်ဝႃႈယူႇတီႈဝဵင်းလႂ် ၸႄႈတွၼ်ႈလႂ်ၼႆၵေႃႈ ၵႂႃႇယိုၼ်ႈတီႈလုမ်း ၸႄႈဝဵင်းလႂ် ၸႄႈဝဵင်းၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ တႄႇယိုၼ်ႈယွၼ်းလႆႈ တင်ႈဢဝ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼႆႉၵႂႃႇၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉ MIC သုၼ်ၶေႃႈမုၼ်းႁႅင်းၵၢၼ်ယၢၼ်မိူင်း ဢွၵ်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၾၢႆႇၼႂ်းမိူင်းၼႆၶႃႈၼေႃႈ လႆႈပိုင်ႈဢိင်သေ ဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၼႆၶႃႈၼေႃႈ ၵေႃႈသမ်ႉတေမီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ႁဝ်းၶႃႈသမ်ႉတေလႆႈဝတ်းဢီႈသင်တႄႉတႄႉ မၢႆ 8 လႄႈ ၽၢတ်ႉသပွတ်ႉထႃႇဝွၼ်း ဢၼ်ဝႃႈၼၼ်ႉသမ်ႉ ၸွင်ႇမၼ်းတေမိူၼ်ၵၼ်ႁႃႉလႄႈ ၸိူင်ႉၼႆၼေႃႈ ၵေႃႈတေမီးၵႂၢမ်းထၢမ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ တၢင်ႇယိုၼ်ႈလိူင်ႈတီႈဢၼ်ႁဝ်းၶႃႈဝႃႈမႃး တင်းသဵင်ႈတင်းမူတ်းယဝ်ႉ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ ႁဵတ်းလႄႈ ပီႈၼွင်ႉၶႃႈ ၽၢၼ်ႇၼေႃႈ ၽၢၼ်ႇယဝ်ႉၼႆၸိုင် ပီႈၼွင်ႉၶႃႈ တေလႆႈဝႂ်လၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဝႂ်မၢႆ 8 မၢႆ 8 ၼႆႉၵေႃႈ မၼ်းပဵၼ်ဝႂ်ၵပ်းတူဝ်ၶွင်ႁဝ်း ယဝ်ႉၵေႃႈ ပီႈၼွင်ႉၶႃႈ တေမီးသဵၼ်ႈၸိုဝ်ႈၶဝ်ႈၼႂ်းထပဵၼ်းဝၢၼ်ႈ။ ၵမ်းၼႆႉ ပေႃးဝႃႈပီႈၼွင်ႉၶႃႈ တေၶႂ်ႈၵႂႃႇၼွၵ်ႈမိူင်း မီးဢလူဝ်ႇတၢင်းၵႂႃႇ လူဝ်ႇၵႂႃႇတႂ်ႈၵႂႃႇၼိူဝ် ၼႆ ပီႈၼွင်ႉၶႃႈၼႆႉၵေႃႈ သမ်ႉမီးသုၼ်ႇၵႂႃႇႁဵတ်းဝတ်း ဢဝ်ႁဵတ်းဝတ်း ၸႂ်ႈႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်ၶဝ်ႁွင်ႉဝႃႈ ၽၢတ်ႉသပွတ်ႉ ဢၼ်ဝႃႈၼၼ်ႉ ၼႆၼၼ်ႉၶႃႈဢေႃႈ။ မၼ်းသုၼ်ႇမၼ်းပဵၼ်ဝႆႉႁဵတ်းၼႆၶႃႈၼႃႇ။ ၵွပ်ႈၼၼ်လႄႈ လၢတ်ႈလႆႈဝႃႈ မၼ်းပဵၼ်တိုဝ်ႉတၢင်းတီႈလီၼႃႇ ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈၶဝ် ပိုၼ်ၽၢဝ်ႇဝႆႉၼႆၶႃႈၼႃႇ ပိူၼ်ႈၵေႃႈလူတ်းယွမ်းၶၢဝ်းယၢမ်းလႄႈ ၶၵ်ႉတွၼ်ႈမၼ်း ႁဵတ်းၼႆၼၼ်ႉၼႃႇ မၼ်းၵေႃႈတိူဝ်းငၢႆႈတိူဝ်းဝႆးလိူဝ်သေ မိူဝ်ႈၵူႈပွၵ်ႈ မိူဝ်ႈပႆႇဢွၵ်ႇၶေႃႈပိုၼ်ၽၢဝ်ႇတႄႉၵေႃႈ တႃႇတေယိုၼ်ႈလိူင်ႈၼႆႉၵေႃႈ လႆႈၸႂ်ႉၶၢဝ်းယၢမ်းပဵၼ်ႁူဝ်ပၢၵ်ႇဝၼ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မၢင်ၵေႃႉၵေႃႈ သမ်ႉတေမီးၵႂၢမ်းထၢမ်ထႅင်ႈဝႃႈ ဢဝ် ဝတ်းမၢႆ 8 ဢၼ်ဝႃႈၼၼ်ႉ မၼ်းသမ်ႉပဵၼ်ၸိူင်ႉႁိုဝ်ၶႃႈလႃႇၼႆ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈၼႆႉၵေႃႈ သမ်ႉပဵၼ်ဝႆႉမၢႆ ႁူဝ်မၼ်းၼႆႉပဵၼ်ႁူဝ် 6 ဢမ်ႇၼၼ်ၵေႃႈ 089 ႁဵတ်းၼႆ ဢမ်ႇၸႂ်ႈၶႃႈ။ ပေႃးဝႃႈပီႈၼွင်ႉၶႃႈ ၽၢၼ်ႇၼႂ်းတွၼ်ႈၼႆႉယဝ်ႉၼႆ ပီႈၼွင်ႉၶႃႈၵေႃႈ တေလႆႈမႃးဝႂ် ဢၼ်ပဵၼ်ၶိုၼ်ႈတူၼ်ႈလူၺ်ႈႁူဝ် 8 ၼၼ်ႉၶႃႈၼႃႇ။ သုၼ်ႇလႆႈမၼ်းၵေႃႈ တိူဝ်းလီမႃး ယဝ်ႉၵေႃႈ ပီႈၼွင်ႉၶႃႈ မီးထပဵၼ်းဝၢၼ်ႈ မီးသဵၼ်ႈၸိုဝ်ႈၶဝ်ႈၼႂ်းထပဵၼ်းဝၢၼ်ႈႁေ ယဝ်ႉၵေႃႈ ႁႂ်ႈမီးသုၼ်ႇႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉထႃႇဝွၼ်း ဝႃႈသင်ဝႃႈၸိူင်ႉၼႆ ပႃးထႅင်ႈႁဵတ်းၼႆၶႃႈ။ တိုဝ်ႉတၢင်းမၼ်းၵေႃႈ တိူဝ်းလႆႈလီမႃးထႅင်ႈ တိူဝ်းၶႅမ်ႉမႃးထႅင်ႈ ပီႈၼွင်ႉၶႃႈ ၵႂႃႇတီႈလႂ်တၢင်းလႂ် တီႈၼႂ်းမိူင်းထႆးၵေႃႈ ဢမ်ႇလူဝ်ႇယွၼ်းဝႂ် တိူၼ်းတၢင်း ဝႂ်ဢွၵ်ႇၶၢဝ်းတၢင်း ဝႃႈသင်ဝႃႈၸိူင်ႉၼႆယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ မၼ်းပွင်ႇဝႃႈ ဢၼ်ၼႆႉၼႆႉ ပေႃးဝႃႈပီႈၼွင်ႉၶႃႈ တၢင်ႇယိုၼ်ႈႁေ ပီႈၼွင်ႉၶႃႈ ၽၢၼ်ႇမူတ်းယဝ်ႉၼႆ ပီႈၼွင်ႉၶႃႈ ပဵၼ်ၵူၼ်းၶဝ်ႈမိူင်းလူၺ်ႈမၢႆမီႈၼေႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ တၢင်ႇတၢဝ်ႇထႃႇဝွၼ်းၼႆ ႁဵတ်းၼၼ်ၸႂ်ႈၶႃႈႁိုဝ်။ ပေႃးဝႃႈပီႈၼွင်ႉၶႃႈ ဢမ်ႇပႆႇလႆႈယိုၼ်ႈၼႆတႄႉၵေႃႈ မၼ်းယင်းတိုၵ်ႉပွင်ႇဝႃႈ ပီႈၼွင်ႉၶႃႈၼၼ်ႉ ပဵၼ်ၸူဝ်ႈၶၢဝ်း 10 ပီလႆႈၼိုင်ႈပွၵ်ႈၶႃႈၼေႃႈ ၵေႃႈလႆႈတေႃႇ လႆႈတေႃႇ ႁဵတ်းၼၼ်ၸႂ်ႈဢႃႈ။ ၵူၺ်းၵႃႈဝႃႈ ပေႃးဝႃႈပီႈၼွင်ႉၶႃႈ ယိုၼ်ႈယဝ်ႉၼႆ ပီႈၼွင်ႉၶႃႈၼႆႉၵေႃႈ သမ်ႉတေပဵၼ်တၢင်ႇတၢဝ်ႇထႃႇဝွၼ်းၵႂႃႇ ႁဵတ်းၼႆၼေႃႈ ပဵၼ်ၵူၼ်းၶဝ်ႈမိူင်းလူၺ်ႈမၢႆမီႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆ ၶၵ်ႉတွၼ်ႈမၼ်းၼႆႉ ပဵၼ်ဝႆႉႁဵတ်းၼႆ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တီႈပႆႇၸႅင်ႈလႅင်း မီးၵႂၢမ်းထၢမ်လႄႈ ၸိူင်ႉၼႆ တွင်ႈထၢမ်မႃးလႆႈ ႁဵတ်းလႄႈ ပီႈၼွင်ႉၶႃႈ တီႈဢၼ်ဝႃႈမီးတူဝ်ထူပ်း ဢမ်ႇၼၼ်ၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်း ၶႂ်ႈပၼ်တၢင်းၶႆႈၸႂ်ထႅင်ႈၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ မိူဝ်ႈၼႆႉ တိုၵ်ႉပဵၼ်ဝၼ်းထီႉ 28 ၶႃႈၼေႃႈ မီးတိုဝ်ႉတၢင်းယူႇၶႃႈၼႃႇ။ မၢင်ၵေႃႉၼႆႉ ႁဵတ်းလီႁႃႉ ဢမ်ႇလီႁႃႉၼႆ ႁဵတ်းလီႁႃႉ ဢမ်ႇလီႁႃႉၼႆ ဢွၼ်ၵၼ်ဝူၼ်ႉယူႇၶႃႈၼေႃႈ။ ၵေႃႈ ဢၼ်တီႈၶႂ်ႈပၼ်တၢင်းၶႆႈၸႂ်လႆႈၵေႃႈ ၼၼ်ႉဢေႃႈၶႃႈ ၽွၼ်းပၢင်ၽွၼ်းလီမၼ်းၼႆႉ မၼ်းမီးတင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းလႄႈၶႃႈၵေႃႈ ယိၼ်းႁူမ်ၸူမ်းၸွမ်း ပီႈၼွင်ႉၶႃႈ ၸိူဝ်းဢၼ်ယူႇၼႂ်းသႅၼ်း ဢၼ်မီးတိုဝ်ႉတၢင်း ပိူဝ်ႈတႃႇတေယိုၼ်ႈၼႂ်းပွၵ်ႈၵမ်းၼႆႉၼႆၶႃႈ။ တၢင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉလႄႈ ဢမ်ႇလူတ်းႁၢမ်းတိုဝ်ႉတၢင်းလီၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။